မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း လွင်ႈၵပ်းၵိၼ်းၼမ်ႉမၼ်း တီႈဝဵင်းၼမ်ႉၶမ်း၊ ပေႃးယဝ်ႉၵေႃႈ ႁဝ်းမႃးတူၺ်း ၶၼ်ၼမ်ႉမၼ်း လၢႆလၢႆမိူင်း တီႈၼႂ်းဢႃႇသီႇယၼ်ႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃးၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼမ်ႉမၼ်းပႅၼ်ႇသိၼ်း လိတ်ႉတလႂ်ၼႆႉ ထိုင်ၵႂႃႇ 20,000 ပျႃးယဝ်ႉ တီႈဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇၼႆၶႃႈဢေႃႈ။ မၢင်တီႈမၢင်တီႈၼႆႉၵေႃႈ ပိၵ်ႉၵႂႃႇယဝ်ႉ ႁဵတ်းၸိူင်ႉၼႆၼႃႇ။ ၵူၼ်းဝၢၼ်ႈလၢတ်ႈၼႄဝႃႈ ၼမ်ႉမၼ်းပႅၼ်ႇသိၼ်း 1 လိတ်ႉတလႂ်ၼႆႉ 13,000 ပျႃး သင်ဝႃႈသိုဝ်ႉလႆႈတီႈ သႅင်ႇလၢၼ်ႉပမ်ႉၶၢႆၼမ်ႉမၼ်း။ ၵူၺ်းၵႃႈဝႃႈ မၼ်းသမ်ႉမီးၶၢဝ်းၵၢင်ၼႂ်ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ပေႃးဝႃႈၵႂႃႇဢမ်ႇတၼ်း ဢမ်ႇၼၼ်ၵေႃႈ ၵႂႃႇထိုင်ၼမ်ႉမၼ်းမူတ်းယဝ်ႉၵေႃႈ ဢမ်ႇတၼ်းလႆႈၶႃႈ။ ပေႃးဝႃႈသိုဝ်ႉဢၼ်ပိူၼ်ႈၶၢႆၸွမ်းတၢင်းၼႆတႄႉၵေႃႈ 1 လိတ်ႉတၼႆႉ လႆႈသိုဝ်ႉ 20,000 ပျႃးလူးၵွၼ်ႇဢေႃႈ ဝႃႈၼႆၶႃႈ။ တီႈဝဵင်းၼမ်ႉၶမ်းၼႆႉ လႆႈႁူႉဝႃႈ ဢဝ်ၼမ်ႉမၼ်းလုၵ်ႉတီႈမိူင်းၶႄႇသေ ၶဝ်ႈမႃးၼၼ်ႉၼႃႇ။ ၵူၺ်းၵႃႈဝႃႈ သိုပ်ႇၼႆႉၵႂႃႇ ၸွင်ႇတေၸၢင်ႈသိုဝ်ႉတႄႉၵေႃႈ ဢမ်ႇႁူႉယဝ်ႉ ၸိူင်ႉၼႆဢေႃႈ။ တီႈဝဵင်းၼမ်ႉၶမ်းၼႆႉၶႃႈ ယူႇတီႈၽူႈမီးပုၼ်ႈၽွၼ်း ၾၢႆႇလုမ်းလႃးတူၺ်းထိုင်ႁႅင်းထၢတ်ႈၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ မိူဝ်ႈဝၼ်းထီႉ 12 တီႈပူၼ်ႉမႃးၼၼ်ႉ ႁႄႉႁၢမ်ႈဢမ်ႇႁႂ်ႈၸဝ်ႈသႅင်ႇၸဝ်ႈလၢၼ်ႉ ၸဝ်ႈပမ်ႉၼမ်ႉမၼ်းၶဝ် ဢဝ်တိုဝ်ႉတၢင်းမိူဝ်ႈၽွင်းၼမ်ႉမၼ်းၵပ်းၵိၼ်းၼႆႉသေၵေႃႈ ၶိုၼ်ႈၵႃႈၶိုၼ်ႈႁၢင်ႈမၼ်းဝႃႈ လႆႈၸိူင်ႉၼႆ ႁဵတ်းၼႆဢေႃႈ။ ဝၢႆးလင်သေ ပွတ်းဝၼ်းဢွၵ်ႇၵၢင် မီးလွင်ႈသုၵ်ႉယုင်ႈၶႃႈၼေႃႈ ပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်းယဝ်ႉၼႆၵေႃႈ ႁဵတ်းႁႂ်ႈတူဝ်ႈတၢင်းလူင်လုမ်ႈၾႃႉၼႆႉ မီးလွင်ႈၵပ်းၵိၼ်းတင်းၼမ်ႉမၼ်းၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းၵမ်ႈပႃႈၼမ်ၵေႃႈ သမ်ႉလုၵ်ႉမႃးတီႈပွတ်းဝၼ်းဢွၵ်ႇၵၢင် ႁဵတ်းၼႆၼၼ်ႉၼႃႇ။ လွင်ႈတၢင်းမၼ်းၼႆႉတႄႉ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ သူၺ်ႇၽီႇမီႇယႃႇ တၢင်ႇဝႆႉၶႃႈဢေႃႈ။ ၸွင်ႇ ပိုၼ်ႉတီႈတီႈပီႈၼွင်ႉၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉၼမ်ႉၶမ်းႁဝ်း ဢၼ်ၵႂႃႇသိုဝ်ႉၼမ်ႉမၼ်းၶႃႈလူး လႆႈသိုဝ်ႉ 1 လိတ်ႉလႂ်လိတ်ႉတႃႇ ၵႃႈႁိုဝ်ၽွင်ႈၼႆၶႃႈၼေႃႈ။ 1 လိတ်ႉလႂ်လိတ်ႉတႃႇ ဢမ်ႇၸႂ်ႈ 1 လိတ်ႉတႃႇလႂ်ၼႆႉ ၵႃႈႁိုဝ်ၶႃႈၼႆၶႃႈၼေႃႈ။ ဝၼ်းၼိုင်ႈလႄႈဝၼ်းၼိုင်ႈၼႆႉ ၶၼ်မၼ်းၸွင်ႇပိူင်ႈၵၼ်ႁိုဝ် သၢႆငၢႆငဝ်းလၢႆး ပဵၼ်ႁိုဝ်ပဵၼ်ႁႃၽွင်ႈၼႆ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈဢေႃႈ။ ဢလူဝ်ႇဝႆႉ ပေႃးဝႃႈၵႃႈၼႆႉၼႆ သမ်ႉဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၶႃႈၼေႃႈ ပေႃးၶႂ်ႈၵႂၢင်ႈၵႂႃႇသဵင်ႈမူတ်းယဝ်ႉၼႆၶႃႈဢေႃႈၼႃႇ။ ၶၼ်ၼမ်ႉမၼ်းၼႆႉ မၼ်းၶိုၼ်ႈၵူႈတီႈၶႃႈ တမ်ႈလႄႈဢေႇၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းလူးဝႃႈ တီႈလႂ်ၶၼ်ၵႃႈႁိုဝ်ၵႃႈႁႃၽွင်ႈၼႆၼေႃႈ။ ၵေႃႈႁၼ်သဵၼ်ႈမၢႆဢၼ်ၼႆႉၶႃႈ ၵေႃႈတူၵ်းၸႂ်မိူၼ်ၵၼ်ၶႃႈၼႃႇ။ ဢၼ်ၼႆႉပဵၼ်ၵႃႈၶၼ်ၼမ်ႉမၼ်း ၼႂ်းဝၼ်းထီႉ 26 ၼေႃႈ ဢပ်ႉတဵတ်ႉလိုၼ်းသုတ်းၼႆဢေႃႈ။ ၼမ်ႉမၼ်းပႅၼ်ႇသိၼ်းၶႃႈ ဢၼ်ၵႃႈလိူဝ်သေပိူၼ်ႈသုတ်းၼႆႉ ပဵၼ်မိူင်းသိင်ႇၵပူဝ်ႇၼေႃႈ 87.25 ၼႆဢေႃႈ။ ထီႉသွင်ၼႆႉပဵၼ်လၢဝ်းၶႃႈ 62.35၊ ထီႉသၢမ်ၼႆႉပဵၼ်မိူင်းႁူမ်ႈတုမ်ၼေႃႈ 59.87၊ ထီႉသီႇၼႆႉပဵၼ်ၶႅမ်ႇပူဝ်းတီးယႃးၶႃႈ 55.72၊ ယဝ်ႉၵေႃႈ ၾီႇလိပ်ႉပိၼ်း 54.50၊ ထႆး 41.05၊ ဝႅတ်ႉၼၢမ်း 37.08၊ မလေးသျႃး 31.96၊ ဢိၼ်ႇတူဝ်ႇၼီးသျႃး 24.00၊ ပရူႇၼၢႆး 13.54 ၼႆဢေႃႈ။ ဢၼ်ၼႆႉပဵၼ်ၼမ်ႉမၼ်းပႅၼ်ႇသိၼ်းၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၼမ်ႉမၼ်းတီးသဵဝ်းၶႃႈ။ ထီႉၼိုင်ႈ ဢၼ်ၵႃႈသေပိူၼ်ႈၼႆႉ ပဵၼ်သိင်ႇၵပူဝ်ႇၼေႃႈ 100 ၶႃႈ 100.26။ ထီႉသွင်ၼႆႉ ပဵၼ်မိူင်းႁူမ်ႈတုမ်ၵမ်းလဵဝ်ၼႆႉ ပီႈၼွင်ႉတူၺ်းလူး 68.26 ဝႃႈ။ ဢလူဝ်ႇဝႆႉ ႁၼ်ဢဝ်တူၵ်းၸႂ်ၼေႃႈ ၸွင်ႇၽႂ်တူၵ်းၸႂ်မိူၼ်ၶႃႈ။ ထီႉသၢမ်ၼႆႉ ပဵၼ်ၾီႇလိပ်ႉပိၼ်းၶႃႈ 66.71 ၼေႃႈ။ လၢဝ်းၼႆႉ 64.14၊ ၶႅမ်ႇပူဝ်းတီးယႃးၼႆႉ 57.76 ၶႃႈ၊ ဝႅတ်ႉၼၢမ်း 47.16၊ မလေးသျႃးၼႆႉ 45.59၊ ထႆးၼႆႉ 38.94 ၶႃႈ၊ ဢိၼ်ႇတူဝ်ႇၼီးသျႃး 28.32၊ ပရူႇၼၢႆး 7.92 ၼႆၶႃႈ။ ပေႃးဝႃႈမႃးတူၺ်းထႆးၼႆႉ ယင်းသွၼ်ႇဝႃႈၶႅၼ်းၵွၼ်ႇၶႃႈၼေႃႈ ၶၼ်ၼမ်ႉမၼ်း ပေႃးဝႃႈတႅၵ်ႈၼိူင်းၵၼ်တင်းမိူင်းႁူမ်ႈတုမ်ၼႆၶႃႈၼႃႇ။ မိူင်းသိင်ႇၵပူဝ်ႇၼႆႉ ပဵၼ်မၢႆၼိုင်ႈၼႆ ပေႃးထၢမ်ဝႃႈလၢၵ်ႇလၢႆးႁႃႉ မၼ်းလၢၵ်ႇလၢႆးၶႃႈ။ ၵွပ်ႈပိူဝ်ႈဝႃႈ တီႈသိင်ႇၵပူဝ်ႇၼႆႉ ပဵၼ်မိူင်းတီႈပၢႆးမၢၵ်ႈမီးၶိုၼ်ႈယႂ်ႇ ၵႃႈႁႅင်းၵေႃႈမၼ်းၵႃႈၶႃႈၼေႃႈ။ ၵူၼ်းတီႈပိူၼ်ႈႁဵတ်းၵၢၼ်တၢင်းပုၼ်ႉၵေႃႈ လႆႈငိုၼ်းၼမ်ၼၼ်ႉၼႃႇၼေႃႈ။ ဢေႃႈ ၵူၺ်းၵႃႈ မိူင်းႁူမ်ႈတုမ်ႁဝ်းၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ႁမ်ႉလႆႈသိုဝ်ႉၶၼ်ၼမ်ႉမၼ်းၵႃႈထႅင်ႈႁေၼႆတႄႉ လွင်ႈတၢင်းၵပ်းၵိၼ်းတႄႉ ဢမ်ႇလူဝ်ႇဝႃႈႁိုဝ်ၶႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢုပ်ႇဢူဝ်းလၢတ်ႈၼႄၵၼ်လႆႈၶႃႈၼႃႇ ပိုတ်ႇဢူၵ်းပိုတ်ႇၸႂ်ၼႄၵၼ်လႆႈ ၸိူင်ႉၼႆၵေႃႈလႆႈဢေႃႈ။ ၵမ်းၼႆႉ ႁဝ်းမႃးတူၺ်း လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ် ႁဵတ်းသင်လႄႈ ပူၼ်ႉၼႆႉ ပေႉမႃးထုၵ်ႇၼေႃႈၼေႃႈ။ ၼမ်ႉမၼ်းပူၼ်ႉၼႆႉၼႆႉ ပႅၼ်ႇသိၼ်းၼႆႉ 13.54 ၼေႃႈ တီႇသႄႇႁမ်ႉ 7.92 ၼႆၼေႃႈ။ ၶေႃႈတွပ်ႇတႄႉၵေႃႈ မိူင်းပူၼ်ႉၼႆႉၼႆႉ မိူင်းၶဝ်ဢွၵ်ႇၼမ်ႉမၼ်းၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉၶႃႈၼႃႇ ပိူၼ်ႈၵပ်းၵိၼ်းၵၼ်ယူႇ လွင်ႈၼမ်ႉမၼ်းၼႆႉ ပုၼ်ႉၼႆႉတႄႉ ၶဝ်ဢမ်ႇလႆႈၵပ်းၵိၼ်းၶႃႈ ဢမ်ႇလႆႈႁပ်ႉလွင်ႈၽွၼ်းတုမ်ႉယွၼ်ႈၵူၺ်းဢမ်ႇၵႃးၼႆ ယင်းလႆႈတေလႆႈဝႃႈ တိုဝ်ႉတၢင်းလီၵွၼ်ႇၶႃႈၼေႃႈ။ မိူၼ်ၼင်ႇၸၢင်ႈသူင်ႇဢွၵ်ႇၼမ်ႉမၼ်းထႅင်ႈဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်ၶဝ်လႆႈႁပ်ႉၽွၼ်းတုမ်ႉယွၼ်ႈတႄႉၵေႃႈ ၶၼ်ၵုၼ်ႇၵႃႉတၢင်းၶၢႆၶိုၼ်ႈၼႆၼၼ်ႉၼႃႇၼေႃႈ။ ၼႂ်းတွၼ်ႈၼႆႉၵေႃႈ မီးၼင်ႇၼႆၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇ တေလႆႈတၢင်းလႆႈၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵေႃႈၶႂ်ႈယွၼ်းပၼ်ႁႅင်းၸႂ်ပီႈၼွင်ႉႁဝ်းၼေႃႈ ယႃႇပေဝူၼ်ႉၼမ်ၶမ်ၸႂ်ၼႃႇၶႃႈ။ မိူင်းၵူၼ်းၼႆႉ ဢမ်ႇၸႂ်ႈလႆႈဝႃႈမီးႁဝ်းၵေႃႉလဵဝ်ၵူၺ်းၼႆၶႃႈဢေႃႈ။ ဝႆႉၸႂ်ၵႅၼ်ႇၶႅင်သေ တေႃႇသူႈၵႂႃႇၶႃႈ။ ဝူၼ်ႉဝႃႈႁဝ်းၶႃႈတေၽၢၼ်ႇပူၼ်ႉၵႂႃႇလႆႈ လွင်ႈၵပ်းၵိၼ်းလူင်ၼႆႉယူႇၼႆဢေႃႈ။ မႃးဢၢၼ်ႇတၢင်းႁၼ်ထိုင်ၼေႃႈ သၢမ်ၽူၺ်းၼႆၶႃႈ တႅမ်ႈမႃးဝႃႈ မႂ်ႇသုင်ၶႃႈ မိူဝ်ႈၼႆႉၶဝ်ႈထွမ်ႇၶၢဝ်ႇ မႂ်ႇသုင်ၶႃႈ မိူဝ်ႈၼႆႉၶဝ်ႈထွမ်ႇၶၢဝ်ႇပၼ် ၵေႃႉထူၼ်ႈၸဵတ်းသေ လႅင်းၼႅတ်ႉဢမ်ႇၶႅမ်ႉ ၾႆးမွတ်ႇတင်းၶိုၼ်း ဝၢႆႇၾၢႆႇၵေႃႈဢမ်ႇမီးလႅင်း ထွမ်ႇၶမ်ၵိုတ်းၶမ်ၵိုတ်းၼႃႇၶႃႈ။ ၶႂ်ႈငိၼ်းသဵင်လႄႈ ၶတ်းၸႂ်ပႂ်ႉထွမ်ႇၵူၺ်းဢေႃႈၼႆ ထုင်ႉသႅင်လႅင်ၶႃႈၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ ယိၼ်းၸူမ်းတႄႉတႄႉၶႃႈ လႆႈထွမ်ႇလႆႈငိၼ်းၸိူင်ႉၼႆဢေႃႈၵေႃႈ ဢူဝ်ႈ ၸႂ်ၵေႃႈဢမ်ႇပေႃးလီ ၽၢႆႇၼိုင်ႈၵေႃႈၸူမ်းသိူဝ်းၶႃႈၼေႃႈ တီႈပီႈၼွင်ႉၶႃႈ ပႂ်ႉမုင်ႈမွင်းထွမ်ႇႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မၼ်းဢုပ်ႇဢူဝ်းၵၼ်လႆႈသေတႃႉၵေႃႈ ပေႃးၵိုတ်းတိုၵ်းတႄႉ မၼ်းပဵၼ်လွင်ႈလီယူႇၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆပွတ်းဝၼ်းဢွၵ်ႇၵၢင်ၼႆႉတႄႉ မၼ်းတေၵႂႃႇၸိူင်ႉႁိုဝ်ဢမ်ႇႁူႉၼႃႇၼေႃႈ။ ၸိူင်ႉႁိုဝ်ၵေႃႈ တေၶတ်းၸႂ်မႃးဢပ်ႉတဵတ်ႉၼႄပၼ်ပီႈၼွင်ႉၶႃႈၵႂႃႇၶႃႈၼေႃႈ။ ၵူႈဝၼ်းၵူႈဝၼ်း ဢမ်ႇၼၼ်ၵေႃႈ တေပၵ်းတႃပႂ်ႉတူၺ်းႁေၵေႃႈ မိူဝ်ႈၼႆႉမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၽွင်ႈ ပိူၼ်ႈဢုပ်ႇၵၼ်ၸိူင်ႉႁိုဝ် ပိူၼ်ႈမီးလွင်ႈတူင်ႉၼိုင်ၸိူင်ႉႁိုဝ် ႁဵတ်းၸိူင်ႉၼႆၼေႃႈ။ ႁဝ်းပႂ်ႉတူၺ်းၵႂႃႇ ႁဝ်းဢမ်ႇႁူႉဝႃႈ မၼ်းတေပဵၼ်ႁိုဝ်ပဵၼ်ႁႃမႃးၼႆၶႃႈၼေႃႈ။ ၵူၺ်းဢၼ်မႆႈၸႂ်ႁႅင်းၼႃႇတႄႉၵေႃႈၼႃႇ ၶၼ်ၼမ်ႉမၼ်း ပေႃးဝႃႈၶၼ်ၼမ်ႉမၼ်းၶိုၼ်ႈၼႆၵေႃႈ ၶၼ်ၵူႈလွင်ႈလွင်ႈၵေႃႈ မၼ်းၶိုၼ်ႈၼႃႇပီႈၼွင်ႉ မၼ်းၵႃႈၼေႃႈ ၵႃႈႁႅင်းဢမ်ႇၵႃႈၼႆႉ မၼ်းယၢပ်ႇၽိုတ်ႇၼႃႇ။ တွၼ်ႈတႃႇပီႈၼွင်ႉၶႃႈ တီႈယူႇဝႆႉတီႈႁေႃတီႈႁိူၼ်း မီးသူၼ်မီးႁိူၵ်ႈၼႆႉ ဢလူဝ်း ၸူမ်းၸွမ်းမႃးၶႃႈၼႃႇ လဵင်ႉမူလဵင်ႉၵႆႇၸိူင်ႉၼႆၼႆႉၶႃႈၼႃႇ။ တွၼ်ႈတီးႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ မႂ်ႇသုင်ၶႃႈ လၢတ်ႈပၼ်ပႃးၶႃႈ ၾူၼ်လူမ်းၽွင်ႈၶႃႈ။ ဢေႃႈ လႆႈဢေႃႈ လႆႈဢေႃႈ တေၶတ်းၸႂ်ပၵ်းတႃတူၺ်းၶႃႈၼေႃႈ။ ဝူင်ႈဝၢင်းၼႆႉ ၵုမ်ႇပၵ်းတႃတၢင်းပွတ်းဝၼ်းဢွၵ်ႇၵၢင်ၶႃႈၼႃႇ။ မႃးထႅင်ႈၶႃႈ ပေႃးမေႃဢွမ်ဢီႈၸၢႆႇၵေႃႈ တေၶိုၼ်းမၢၵ်ႈမီးလႆႈယူႇၼႆၼေႃႈ။ ၼၼ်ႉယဝ်ႉ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼၢင်းလဝ်းသထေးလူင်မိူဝ်ႈၼၼ်ႉၶႃႈၼေႃႈ။ ယိၼ်းပဵၼ်ၵူၼ်းမီးၼီႈႁူဝ်သိပ်းလူင်ၵႂႃႇၼႆႉ ဢဝ်လူဝ်ႇ ဢၼ်ၼႆႉၵေႃႈ လႆႈတွၼ်ႈသွၼ်ၼႆတႄႉၶႃႈၼႃႇ။ မိူဝ်ႈဢွၼ်တၢင်းၼႆႉ ပႃးၶႃႈၵေႃႉၼိုင်ႈဢႃႉ ၶႃႈၵေႃႈၸိူၵ်ႈတူၺ်းပိူၼ်ႈၼေႃႈ ပိူၼ်ႈတေၵႆႉထၢႆႇၼႄၼေႃႈ မၼ်းဝႃႈ ဢူဝ်ႈ မိူဝ်ႈၼႆႉၵႂႃႇဢႅဝ်ႇမိူင်းၼၼ်ႉ ၵႂႃႇၵိၼ်တၢင်းၵိၼ်တီႈၼၼ်ႈ ၵႂႃႇလိုဝ်ႈတီႈၼၼ်ႈၼႆ ဢလူဝ်ႇ မၼ်းလီလူမ်လီတူၺ်း ၸိုဝ်ႈၸႂ်ႈပဵၼ်သတၢႆႇ မိူၼ်ၸိူင်ႉဝႃႈ ႁၢင်ႈလီၼႃႇ ၶိုၵ်ႉၶႅမ်ႉၼႃႇ ၵိၼ်လူင်ၸၢႆႇလူင် မိူၼ်ၸိူင်ႉဝႃႈ မီးငိုၼ်းၼႃႇ ႁဵတ်းၼႆၼၼ်ႉၼႃႇၼေႃႈ။ ႁဝ်းၵေႃႈဢမ်ႇႁူႉ ဢၵျွင်းဝႃႈ ပိူၼ်ႈမီးၼီႈ ႁဵတ်းၼႆၶႃႈၼႃႇ။ ၽိူဝ်ႇဝႃႈပိူၼ်ႈမီးၼီႈမီးႁၢင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ပိူၼ်ႈတူၵ်းလူင်းၵၼ်တၢင်းလင်လႆႈယူႇၼေႃႈ ထိုင်တီႈပေႃးပဵၼ်ၶၢဝ်ႇလိုဝ်းလင်လူင်းဝႆႉၼၼ်ႉၼႃႇၼႃႇ။ မႃးထႅင်ႈၶႃႈ ဢမ်ႇတွၼ်ႉႁူႉၸၵ်းတၢင်းၽၢၼ်ဢၼ်ဝႃႈၼၼ်ႉလႄႈ လႆႈသၢႆၼႃႇပူၼ်ႉတီႈယဝ်ႉၼႆၼေႃႈ။ ၼၼ်ႉယဝ်ႉၶႃႈ မိူဝ်ႈၽွင်းၼင်ႇၼၼ်ၼႆႉ ဢလူဝ်း ငိုၼ်းၼႆႉတႄႉ ပေႉၸႂ်ပေႉၶေႃး ႁၼ်မၼ်းၼၢင်းၸႂ်ႉၸၢႆႇၼႆႉၶႃႈၼႃႇ။ ၸႂ်ႉတိုဝ်းၶူဝ်းၶွင် ဢၼ်ပိူၼ်ႈႁွင်ႉ แบรนด์เนม ဢၼ်ဝႃႈၼႆႉ ၵႃႈယႂ်ႇၶၼ်လူင်ႁႄႉၼႆႉ ၵွပ်ႈၼၼ်ၼႃႇ ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ် ဢွမ်ဢီႈပႅင်းၸႂ်ႉၸၢႆႇ ပဵင်းပေႃးႁၢၼ်ႉၸႂ်ဢၼ်ႁဝ်းမီးၼႆႉၼႆႉ မၼ်းပဵၼ်တၢင်းသိူဝ်းဢၼ်ၸႅတ်ႈၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းႁၼ်ပိူၼ်ႈ ဢလူဝ်း တူၺ်းလူးၼၢင်းၼၼ်ႉ ဢူဝ်ႈ ၵိၼ်တၢင်းၵိၼ်ၵႃႈၶၼ်ယႂ်ႇၶၼ်လူင် ၼုင်ႈသိူဝ်ႈၽႃႈသိူဝ်ႈၶူဝ်းၶၼ်ယႂ်ႇၶၼ်လူင် ဝႃႈသင်ဝႃႈၼႆ ႁဝ်းၶွႆပိူၼ်ႈ ပေႃးဝႃႈႁဝ်းၶွႆယဝ်ႉၵေႃႈ ႁဝ်းသမ်ႉၶႂ်ႈယိူင်ႈၼႆၶႃႈၼေႃႈ။ ပေႃးဝႃႈယိူင်ႈဢမ်ႇသင်ထုၵ်ႇၵေႃႈ သဵင်ႈငိုၼ်းသဵင်ႈတွင်းႁႄႉသင်ႁႄႉၼႆ တၢင်းလင်ၽဝၸၢတ်ႈပၢၼ်ပိူၼ်ႈၵေႃႈ မၼ်းလႅပ်ႈတေ ဢမ်ႇၸႂ်ႈလႄႈဝႃႈ မီးငိုၼ်းၼင်ႇၸိူင်ႉဢၼ်ပိူၼ်ႈၼႄမႃးႁႃႉလႄႈ ၸိူင်ႉၼႆ မၼ်းၵေႃႈသမ်ႉၸၢင်ႈပဵၼ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ဢွမ်ဢီႈပႅင်းၸႂ်ႉၸၢႆႇ ပဵင်းပေႃးႁၢၼ်ႉၸႂ် ၼႂ်းၽဝၸၢတ်ႈပၢၼ်ႁဝ်းၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ မႃးထႅင်ႈၶႃႈ ယၢမ်ႈယၢမ်ႈလႄႈ ဢမ်ႇၵႆႉသၢႆ ၵျႃႉၵျႃႉလႃႇမေႃႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ၼၼ်ႉ ထိုင်ဝႃႈ မိူၼ်ၼင်ႇမၢင်ၵေႃႉၼႆႉၵေႃႈ ၸိူၵ်ႈၸႂ် ၸိူၵ်ႈဢၼ်ၼႆႉႁႄႉၼႆၼေႃႈ။ မႃးထႅင်ႈၶႃႈၼေႃႈ ပေႃးလၢတ်ႈၶၢဝ်ႇၵႂၢမ်းတႆးၵေႃႈ လၢတ်ႈၸွမ်းၶၼ်ၶမ်း ၼႂ်းမိူင်းတႆး ဢမ်ႇလီၶႃႈႁႃႉၼေႃႈ။ ဢေႃႈ လႆႈဢေႃႈ တေၶတ်းၸႂ်ႁႃၶေႃႈမုၼ်းၶႃႈၼေႃႈ။ မႃးထႅင်ႈၶႃႈ ယႃႇပေမႆႈၸႂ် ၼႂ်းမိူင်းႁူမ်ႈတုမ်တႄႉ ထႅင်ႈဢမ်ႇလၢႆဝၼ်း ၵႃႈၶၼ်ၼမ်ႉမၼ်းတေလူင်းၶိုၼ်းယဝ်ႉ သမ်ႉဝႃႈၼၼ် ၸႂ်လၢႆယူႇ ၵူၺ်းၵႃႈ ၸိူင်ႉႁိုဝ်ၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ မႃးထႅင်ႈၶႃႈ ၵိုတ်းလႆႈယဝ်ႉ ပၢင်တိုၵ်းမိူင်းႁဝ်း ယၢပ်ႇလွင်ႈသိုဝ်ႉၼမ်ႉမၼ်းၼႃႇယဝ်ႉၼႆၼေႃႈ။ ၼၼ်ႉယဝ်ႉဝႃႈ မိူဝ်ႈလဵဝ်ၼႆႉ လၢႆတီႈလၢႆတၢင်းၶႃႈၼေႃႈ ပိူၼ်ႈၼႆႉၵေႃႈ ထူပ်းတၢင်းယၢပ်ႇ ၵပ်းၵိၼ်းတႄႉဢေႃႈၼႃႇ။ ဢဝ် ၵႂႃႇပႂ်ႉၶဝ်ထႅဝ်ၼႆႉ ပဵၼ်လၢႆၸူဝ်ႈမူင်းဢႃႈ။ မိူၼ်ၼင်ႇမိူင်းႁဝ်းၼႆလႄႈ ပီႈၼွင်ႉၶႃႈ မၢင်ၸိူဝ်းၼႆႉ မီးတူဝ်ထူပ်းဢဝ်ၼေႃႈ ယင်းသွၼ်ဝႃႈ ၶႅၼ်းဢိတ်းၼိုင်ႈၼႆ မၢင်မိူင်းၼႆႉ ပိူၼ်ႈယၢမ်ႈၺႃးႁေပွၵ်ႈဢႃႈ ၽိူဝ်ႇဝႃႈမႃးၺႃးၼႆၵေႃႈ တူၵ်းၸႂ်ႁႅင်းၼႃႇၼၼ်ႉၼႃႇ။ မႃးထႅင်ႈၶႃႈ ပီႈၼွင်ႉလႃႈသဵဝ်ႈၼၼ်ႉ မွၵ်ႇလၢတ်ႈဝႃႈ ပေႃးၵႂႃႇသႂ်ႇၼမ်ႉမၼ်း ပေႃးလူဝ်ႇပႃး ၶဝ်ႈဝၼ်းၵႂႃႇပႆယဝ်ႉ 1 လီႇတႃႇ 8000 9000 ဢလူဝ်း ၼေႃႈ လႆႈႁၼ်ၶႅပ်းႁၢင်ႈဢွၵ်ႇမႃးၼႆၵေႃႈ ပဵၼ်ဢၼ်တူၵ်းၸႂ်ၼေႃႈ။ ဢၼ်လႂ်တီႈဢမ်ႇယၢမ်ႈႁၼ်ၵေႃႈ လႆႈႁၼ်မႃးၼေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ မႂ်ႇသုင်ၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ လီတႄႉတႄႉၶႃႈ။ ၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ဢၼ်တၢင်းႁၼ်ထိုင်ႁေ ယဝ်ႉၵေႃႈ ဢုပ်ႇဢူဝ်းၵၼ်ၵႂႃႇ။ ပေႃးဝႃႈၶေႃႈၵႂၢမ်းဢၼ်လႂ်တီႈဝႃႈ မၼ်းတူၵ်းႁူင်တူၵ်းႁၢႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။